ၶၢဝ်ႇ သိုၵ်းၵူဝ်းၵၢင်ႉ တင်းသိုၵ်းတဢၢင်း ယိုဝ်းၵၼ်ၶိုၼ်း ၼႂ်းၸႄႈဝဵင်းၵူတ်ႉၶၢႆ။ မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်း ၶၢဝ်ႇငၢဝ်း တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇ ၼႂ်းဝၼ်းထီႉ 14 လိူၼ်ထူၼ်ႈ 3 ပီ 2026 ၶႃႈဢေႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း သိုၵ်းၵူဝ်းၵၢင်ႉ တင်းသိုၵ်းတဢၢင်း ယိုဝ်းၵၼ်ၶိုၼ်း ၼႂ်းၸႄႈဝဵင်းၵူတ်ႉၶၢႆ ၼႆၼၼ်ႉသေ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်မၢတ်ႉၶျ် ယၢမ်းၵၢင်ၼႂ် 10 မူင်း သိုၵ်းတဢၢင်း တင်းသိုၵ်းၵူဝ်းၵၢင်ႉ ၸႂ်ႉတိုဝ်းၶိူင်ႈၵွင်ႈလူင် ၶိူင်ႈတရူၼ်း တင်းၵွင်ႈၵူႈသႅၼ်းသႅၼ်း ယိုဝ်းၵၼ်ၶိုၼ်း ၸွမ်းႁိမ်းႁွမ်း မၢၼ်ႈဝဵင်း ၵႄႈၵၢင်ဝဵင်းသႅၼ်ဝီ တင်းဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ၼႆယူႇယဝ်ႉ။ ၵူၼ်းမိူင်းၵေႃႉယူႇဝႆႉတီႈဝဵင်းၵူတ်ႉၶၢႆ လၢတ်ႈတီႈၽူႈတွႆႇႁွၵ်ႈဝႃႈ ၽႂ်တႄႇယိုဝ်း ၽႂ်ဢွၼ်တၢင်းတႄႉ ဢမ်ႇလႆႈႁူႉတႅတ်ႈတေႃး၊ ၵူၺ်းသဵင်ၵွင်ႈတႄႉ တႄႇၸဵမ်မိူဝ်ႈၵၢင်ၼႂ်ၼၼ်ႉယဝ်ႉ။ သဵင်ၵွင်ႈလူင် သဵင်ၵွင်ႈဢွၼ်ႇ တရူၼ်းၸိူဝ်းၼႆႉ ပေႃးပၼ်းလူင်းၵႂႃႇၸွမ်းလွႆ ၸွမ်းပႃႇပႅၵ်ႇၼၼ်ႉၵႂႃႇသဵင်ႈ။ မိူဝ်ႈလဵဝ် ၼႂ်းဝဵင်းတႄႉ ဢမ်ႇပႆႇယိၼ်းသဵင်ၼႆယဝ်ႉ။ ယွၼ်ႉသိုၵ်းၵူဝ်းၵၢင်ႉ တင်းသိုၵ်းတဢၢင်း ယိုဝ်းၵၼ်ၶိုၼ်း ၸွမ်းႁိမ်းၶၢင်ႈသဵၼ်ႈတၢင်းလူင် ႁၢႆးဝေး ၵႄႈၵၢင်သႅၼ်ဝီ တင်းဝဵင်းၵူတ်ႉၶၢႆလႄႈ ယၢမ်းလဵဝ် ၸဝ်ႈလူတ်ႉၸဝ်ႈၵႃးၶဝ် လႆႈၵိုတ်းယင်ႉဝႆႉ။ ၵူၺ်းဢမ်ႇၵႃး ၵူၼ်းမိူင်းပိုၼ်ႉတီႈ ၸိူဝ်းယူႇႁိမ်းႁွမ်းၼၼ်ႉၵေႃႈ ဢမ်ႇပႆႇႁတ်းဢွၵ်ႇႁိူၼ်းၵႂႃႇတၢင်းလႂ် ဝႃႈၼႆ။ ၵူၼ်းမိူင်းပိုၼ်ႉတီႈ ၵေႃႉယူႇဝႆႉၼႂ်းဝဵင်းသႅၼ်ဝီ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းယူႇတီႈဝဵင်းသႅၼ်ဝီၼႆႉႁေ ထွမ်ႇယင်းလႆႈယိၼ်းသဵင်ၵွင်ႈလူင်ၶဝ် ယိုဝ်းၵၼ်မွၵ်ႈႁူၵ်းၵမ်းၼႆႉယူႇ။ ဝၢႆးလင်ၶဝ်သွင်ၸုမ်းၽိတ်းၵၼ်ယဝ်ႉ သိုၵ်းၵူဝ်းၵၢင်ႉၼႆႉ ၶဝ်ႁႅၼ်းသိုၵ်းၶဝ်ႈတၢင်းသႅၼ်ဝီယဝ်ႉ ၶိုၼ်ႈၵႂႃႇဢိူမ်ႈယူႇဝႆႉၸွမ်း တၢင်းၶဝ်ႈဝဵင်းၵူတ်ႉၶၢႆၼႆႉ ထႅင်ႈတင်းၼမ်ယဝ်ႉၼႃႇ။ ၶဝ်ၶဵင်ႈၶႅင်တေႃႇၵၼ်မႃးႁိုင်ယဝ်ႉ။ လႅပ်ႈၶဝ်တေလႆႈဢမိင်ႉယိုဝ်းၵၼ်ယူႇယဝ်ႉထၢင်ႇတႄႉ။ မိူဝ်ႈဢွၼ်တၢင်းၶဝ်ၵူၺ်း ၶဝ်ဢဝ်ၶွၼ်ႉပေႃႉထုပ်ႉၵၼ် ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈ သိုၵ်းတဢၢင်း တင်းသိုၵ်းၵူဝ်းၵၢင်ႉ ယိုဝ်းၵၼ်ၶိုၼ်း ၼႂ်းၵႄႈၵၢင်ဝဵင်းသႅၼ်ဝီ လႄႈ ဝဵင်းၵူတ်ႉၶၢႆၼႆႉသေ ၽူႈၸမ်ၸႂ်ၵၼ်တင်းသိုၵ်းတဢၢင်းၵေႃႉၼိုင်ႈ သိုပ်ႇလၢတ်ႈဝႆႉဝႃႈ သိုၵ်းၵူဝ်းၵၢင်ႉ တႄႇယိုဝ်းဢွၼ်တၢင်း ၽၢႆႇၶဝ်လႆႈၶႂၢင်ႉတႃႇယိုဝ်းတီႈၵူၼ်းလူင်ၶဝ်ယဝ်ႉလႄႈ ၶဝ်ယိုဝ်း ဝႃႈၼႆ။ လႆႈႁူႉဝႃႈ ၵွၼ်ႇသိုၵ်းတင်းသွင်ၽၢႆႇ ပႆႇယိုဝ်းၵၼ်မွၵ်ႈ 2-3 ဝၼ်းၼႆႉ သိုၵ်းတဢၢင်း တင်းသိုၵ်းၵူဝ်းၵၢင်ႉ ၽိူမ်ႉထႅမ်ႁႅင်းသိုၵ်း ဢဝ်တီႈယူႇ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ လူင်ႈၼႃႈယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 13 ဝၼ်း လိူၼ်ထူၼ်ႈ 3 ပီ 2026 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ ၸိူဝ်းပၼ်ႇၵၢၼ်ၽွင်းငမ်းဝႆႉ တီႈဝဵင်းသႅၼ်ဝီ ၵိုင်ႉၵၢင်ႉ ၶိုၼ်ႈတင်ႈၵဵတ်ႉလၢၼ်ႇ ပႂ်ႉၵူတ်ႇထတ်းလူတ်ႉၵႃး ၸွမ်းသဵၼ်ႈတၢင်းၶဝ်ႈဢွၵ်ႇဝဵင်းသႅၼ်ဝီၼၼ်ႉ ႁၢဝ်ႈႁႅင်း။ ၵူၺ်းဢမ်ႇၵႃး ဢဝ်လူတ်ႉၵႃးလူင် တၢင်ႇၵူၼ်းသိုၵ်းသေ ၶိုၼ်ႈၶိုၼ်ႈလူင်းလူင်း ၸွမ်းသဵၼ်ႈတၢင်းသႅၼ်ဝီ ၵူတ်ႉၶၢႆ လႃႈသဵဝ်ႈ ၼမ်လိူဝ်ၵူႈပွၵ်ႈ ၼႆယူႇယဝ်ႉ။ တင်ႈတႄႇသိုၵ်းတဢၢင်း တင်းသိုၵ်းၵူဝ်းၵၢင်ႉ ၽိတ်းမေႃး ပေႃႉထုပ်ႉ လိုပ်ႈလမ်းၵၼ်မႃး သိုၵ်းၵူဝ်းၵၢင်ႉ ၸိူဝ်းတူင်ႉၼိုင်ယူႇသဝ်းဝႆႉ ပၼ်ႇၵၢၼ်ၽွင်းငမ်းယူႇ ၼႂ်းဝဵင်းသႅၼ်ဝီ တင်ႈၵဵတ်ႉလၢၼ်ႇ ၽိူမ်ႉၼမ်မႃးႁႅင်းလိူဝ်ၵဝ်ႇသေ ၵူတ်ႇထတ်းၵူၼ်းၶဝ်ႈဢွၵ်ႇလႄႈ ဝႂ်လၢႆႇသိၼ်ႇလူတ်ႉၵႃး ၸိူဝ်းသဵၼ်ႈတၢင်းႁၢႆးဝေး သႅၼ်ဝီ ၵူတ်ႉၶၢႆ ၼႆယဝ်ႉ။ ဝၢႆးလင် ပၼ်ႁႃသိုၵ်းတင်းသွင်ၸုမ်း ဢမ်ႇလူတ်းယွမ်းၵႂႃႇသေ ယိင်ႈဝၼ်းႁိုင် ယိင်ႈၵူၼ်းသိုၵ်းတင်းသွင်ၸုမ်း ၸိူဝ်းယူႇၼႂ်းပိုၼ်ႉတီႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ဢမ်ႇထၢတ်ႇလႄႈ ၽၢႆႇသိုၵ်းၵူဝ်းၵၢင်ႉ ႁပ်ႉဢိုတ်းႁႄႉႁၢမ်ႈ ၵၢၼ်တေႃႉၶူဝ်းၵုၼ်ႇ လုၵ်ႉတၢင်းဝဵင်းသႅၼ်ဝီ ၶိုၼ်ႈၵႂႃႇတၢင်းဝဵင်းၵူတ်ႉၶၢႆ သဵၼ်ႈၼိုင်ႈ၊ လုၵ်ႉတၢင်းဝဵင်းလႃႈသဵဝ်ႈ ၶိုၼ်ႈၵႂႃႇတၢင်းၼမ်ႉတူႈ သဵၼ်ႈၼိုင်ႈ ၼႆယဝ်ႉ။ ယွၼ်ႉသိုၵ်းၵူဝ်းၵၢင်ႉ တင်းသိုၵ်းတဢၢင်း ပဵၼ်ပၼ်ႁႃၵၼ်သေ ၵူၼ်းမိူင်း ၸဝ်ႈၵႃႉၶူဝ်းၵုၼ်ႇ မိူင်းတႆးပွတ်းႁွင်ႇ ဢမ်ႇမီးသုၼ်ႇလႆႈတေႃႉၶူဝ်းၵုၼ်ႇ ၵႃႉၶၢႆ လွတ်ႈလွတ်ႈလႅဝ်းလႅဝ်း ႁဵတ်းႁႂ်ႈၵႃႈၶၼ်ၼမ်ႉမၼ်း ၶၼ်ၵုၼ်ႇၵိၼ်ယမ်ႉ ၵိုင်ႉၵၢင်ႉပုင်ႈၶိုၼ်ႈလိူဝ်ၵဝ်ႇ ၼႆယဝ်ႉ။ ၼင်ႇႁိုဝ်တေၵႄႈလိတ်ႈလႆႈပၼ်ႁႃ ၵူၼ်းသိုၵ်းတင်းသွင်ၸုမ်း ၽိတ်းမေႃး ပေႃႉထုပ်ႉ လိုပ်ႈလမ်းၵၼ်ၼၼ်ႉ ၽၢႆႇသိုၵ်းတဢၢင်း တႅမ်ႈလိၵ်ႈယိုၼ်ႈထိုင်ၵႂႃႇတီႈ ၽူႈၼမ်းၸုမ်းသိုၵ်းၵူဝ်းၵၢင်ႉ MNDAA ၵူၺ်းဢမ်ႇၵႃး သူင်ႇထိုင်ပႃးတီႈ ႁူဝ်ပဝ်ႈၸုမ်းသိုၵ်းဢူၺ်းလီပွတ်းႁွင်ႇ FPNCC ယိုၼ်ႈၵႂႃႇထိုင်ပႃးတီႈ လူင်ပွင်ၸိုင်ႈမိူင်းၶႄႇ ႁႂ်ႈၶဝ်ႈၵႄႈၵၢင် ၸွႆႈၵႄႈလိတ်ႈပၼ်ႁႃၼႆႉသေတႃႉ ဢမ်ႇမီးလွင်ႈဢွင်ႇမၢၼ်မႃး ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းဢေႃႈၶႃႈ။ တွၼ်ႈၼႆႉၵေႃႈ မီးၸိူင်ႉၼႆ သိုၵ်းၵူဝ်းၵၢင်ႉ တင်းသိုၵ်းတဢၢင်း ယိုဝ်းၵၼ်ၶိုၼ်း ၼႂ်းၸႄႈဝဵင်းၵူတ်ႉၶၢႆၼႆႉၵေႃႈ မီးၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၼၢင်းၽူၺ်းၼုမ်ႇ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်ၶႃႈ။